ဢေႃႈၶႃႈၼေႃႈ မိူဝ်ႈၼႆႉၵေႃႈ မႃးသွၼ်ဝၼ်းၼႆႉတႆးၼႆႉၶႃႈၼေႃႈ။ သွၼ်ပၼ်လၢႆၶႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ သိုပ်ႇဢဝ်တီႈမိူဝ်ႈဝႃးၵႂႃႇထႅင်ႈၶႃႈၼေႃႈ။ 13 ၶႃႈ။ မ ၼႂ်းသွင် မ ၽႅတ်ႈ မူဝ်၊ မ ၼႂ်းသွင် မ ၽႅတ်ႈ ယၵ်း မူဝ်ႇ၊ မ ၼႂ်းသွင် မ ၽႅတ်ႈ ယၵ်းၸမ်ႈ မူဝ်ႈ၊ မ ၼႂ်းသွင် မ ၽႅတ်ႈ ၸမ်ႈၼႃႈ မူဝ်း၊ မ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ မူဝ်ႉ၊ မ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ မူဝ်ႇမူဝ်း။ မူဝ်ႇ မူဝ်ႈ မူဝ်း မူဝ်ႉ မူဝ်ႊ။ 14 ၶႃႈၼေႃႈ။ ယ ၼႂ်းသွင် မ ၽႅတ်ႈ ယူဝ်၊ ယ ၼႂ်းသွင် မ ၽႅတ်ႈ ယၵ်း ယူဝ်ႇ၊ ယ ၼႂ်းသွင် မ ၽႅတ်ႈ ယၵ်းၸမ်ႈ ယူဝ်ႈ၊ ယ ၼႂ်းသွင် မ ၽႅတ်ႈ ၸမ်ႈၼႃႈ ယူဝ်း၊ ယ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ ယူဝ်ႉ၊ ယ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ ယူဝ်ႊ။ ယူဝ် ယူဝ်ႇ ယူဝ်ႈ ယူဝ်း ယူဝ်ႉ ယူဝ်ႊ။ 15 ၶႃႈၼေႃႈ။ လ ၼႂ်းသွင် မ ၽႅတ်ႈ လူဝ်၊ လ ၼႂ်းသွင် မ ၽႅတ်ႈ ယၵ်း လူဝ်ႇ၊ လ ၼႂ်းသွင် မ ၽႅတ်ႈ ယၵ်းၸမ်ႈ လူဝ်ႈ၊ လ ၼႂ်းသွင် မ ၽႅတ်ႈ ၸမ်ႈၼႃႈ လူဝ်း၊ လ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ လူဝ်ႉ၊ လ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ လူဝ်ႊ။ လူဝ် လူဝ်ႇ လူဝ်ႈ လူဝ်း လူဝ်ႉ လူဝ်ႊ။ 16 ၶႃႈၼေႃႈ။ လ ၼႂ်းသွင် မ ၽႅတ်ႈ လူဝ်၊ လ ၼႂ်းသွင် မ ၽႅတ်ႈ ယၵ်း လူဝ်ႇ၊ လ ၼႂ်းသွင် မ ၽႅတ်ႈ ယၵ်းၸမ်ႈ လူဝ်ႈ၊ လ ၼႂ်းသွင် မ ၽႅတ်ႈ ၸမ်ႈၼႃႈ လူဝ်း၊ လ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ လူဝ်ႉ၊ လ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ လူဝ်ႊ။ လူဝ် လူဝ်ႇ လူဝ်ႈ လူဝ်း လူဝ်ႉ လူဝ်ႊ။ 17 ၶႃႈၼေႃႈ။ ဝ ၼႂ်းသွင် မ ၽႅတ်ႈ ဝူဝ်၊ ဝ ၼႂ်းသွင် မ ၽႅတ်ႈ ယၵ်း ဝူဝ်ႇ၊ ဝ ၼႂ်းသွင် မ ၽႅတ်ႈ ယၵ်းၸမ်ႈ ဝူဝ်ႈ၊ ဝ ၼႂ်းသွင် မ ၽႅတ်ႈ ၸမ်ႈၼႃႈ ဝူဝ်း၊ ဝ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ ဝူဝ်ႉ၊ ဝ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ ဝူဝ်ႊ။ ဝူဝ် ဝူဝ်ႇ ဝူဝ်ႈ ဝူး ဝူဝ်ႉ ဝူဝ်ႊ။ 18 ၶႃႈၼေႃႈ။ ႁ ၼႂ်းသွင် မ ၽႅတ်ႈ ႁူဝ်၊ ႁ ၼႂ်းသွင် မ ၽႅတ်ႈ ယၵ်း ႁူဝ်ႇ၊ ႁ ၼႂ်းသွင် မ ၽႅတ်ႈ ယၵ်းၸမ်ႈ ႁူဝ်ႈ၊ ႁ ၼႂ်းသွင် မ ၽႅတ်ႈ ၸမ်ႈၼႃႈ ႁူဝ်း၊ ႁ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ ႁူဝ်ႉ၊ ႁ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ ႁူဝ်ႊ။ ႁူဝ် ႁူဝ်ႇ ႁူဝ်ႈ ႁူဝ်း ႁူဝ်ႉ ႁူဝ်ႊ။ 19 ၶႃႈၼေႃႈ။ ဢ ၼႂ်းသွင် မ ၽႅတ်ႈ ဢူဝ်၊ ဢ ၼႂ်းသွင် မ ၽႅတ်ႈ ယၵ်း ဢူဝ်ႇ၊ ဢ ၼႂ်းသွင် မ ၽႅတ်ႈ ယၵ်းၸမ်ႈ ဢူဝ်ႈ၊ ဢ ၼႂ်းသွင် မ ၽႅတ်ႈ ၸမ်ႈၼႃႈ ဢူဝ်း၊ ဢ ၼႂ်းသွင် မ ၽႅတ်ႈ ၸမ်ႈတႂ်ႈ ဢူဝ်ႉ၊ ဢ ၼႂ်းသွင် မ ၽႅတ်ႈ ယၵ်းၶိုၼ်ႈ ဢူဝ်ႊ။ ဢူဝ် ဢူဝ်ႇ ဢူဝ်ႈ ဢူဝ်း ဢူဝ်ႉ ဢူဝ်ႊ။ လူငဝ်းၶႃႈၼေႃႈ။ မူဝ် မူဝ်ႇ မူဝ်ႈ မူဝ်း မူဝ်ႉ မူဝ်ႈ။ ယူဝ် ယူဝ်ႇ ယူဝ်ႈ ယူဝ်း ယူဝ်ႉ ယူဝ်ႈ။ လူ လူဝ်ႇ လူဝ်ႈ လူဝ်း လူဝ်ႉ လူဝ်ႈ။ လူဝ် လူဝ်ႇ လူဝ်ႈ လူဝ်း လူဝ်ႉ လူဝ်ႈ။ ဝူဝ် ဝူဝ်ႇ ဝူဝ်ႈ ဝူဝ်း ဝူဝ်ႉ ဝူဝ်ႈ။ ႁူဝ် ႁူဝ်ႇ ႁူဝ်ႈ ႁူဝ်း ႁူဝ်ႉ ႁူဝ်ႈ။ ဢူဝ် ဢူဝ်ႇ ဢူဝ်ႈ ဢူဝ်း ဢူဝ်ႉ ဢူဝ်ႊ။ ဢေႃႈၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ။ သွၼ်ဢဝ်ၸွမ်းမိူဝ်ႈဝၼ်းဢွတ်ႇၶႃႈၼေႃႈ။ မႂ်ႇသုင်ၶႃႈ။